မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ႁွင်ႈၵၢၼ်လူင်ၾၢႆႇပၢႆးယူႇလီလုမ်ႈၾႃႉ လႆႈဢွၵ်ႇမႃးလၢတ်ႈဝႃႈ ႁၢင်ႈႁႅၼ်းႁပ်ႉမိုဝ်းၼိဝ်ႇၶလီးယႃး။ ထႅင်ႈတွၼ်ႈၼိုင်ႈ ႁဝ်းမႃးထွမ်ႇမႃးလဵပ်ႈႁဵၼ်းတူၺ်း လွၵ်းလၢႆးဢဝ်တူဝ်လွတ်ႈ ဢမ်ႇလီၵပ်းလီတႅၵ်ႇ သင်ဝႃႈပဵၼ်မႃးပၢင်တိုၵ်းၼိဝ်ႇၶလီးယႃးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း ဢၼ်တူင်ႉၼိုင်ဝႆႉယူႇတီႈ ပွတ်းဝၼ်းဢွၵ်ႇၵၢင်ၼၼ်ႉ လႆႈဢွၵ်ႇမႃးလၢတ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်ၾၢႆႇပၢႆးယူႇလီလုၵ်ႈလုမ်ႈၾႃႉ လႄႈ ၽူႈမီးပုၼ်ႈၽွၼ်း လၢႆပႃႈလၢႆၾၢႆႇ ဢၼ်ၵဵဝ်ႇၶွင်ႈ တိုၵ်ႉဢွၼ်ၵၼ်ပၵ်းတႃပႂ်ႉတူၺ်း သၢႆငၢႆငဝ်းလၢႆး ဢၼ်ၸၢင်ႈပဵၼ်မႃး ႁၢဝ်ႈၵႅမ်ႈ ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင် သင်ၸိူဝ်ႉၼင်ႇဝႃႈ ပၼ်ႁႃပတိၶၢတ်ႈ လွင်ႈၶဵင်ႈၶႅင် ဝူင်ႈၵၢင်ဢမေႇရိၵၢၼ်ႇ ဢိတ်ႇသရေး လႄႈတင်းဢီႇရၢၼ်ႇၼၼ်ႉ ဢမ်ႇဢုပ်ႇဢူဝ်းၵၼ်လႆႈႁေၵေႃႈ တိူဝ်းလၢမ်းၵႂႃႇထိုင်ၶၼ်ႈတီႈပဵၼ်ၼိဝ်ႇၶလီးယႃး ပေႃးဝႃႈၼႆတႄႉ တေလႆႈဝႃႈပဵၼ်သၢႆငၢႆငဝ်းလၢႆး တီႈဢၼ်ႁၢဝ်ႈၵႅမ်ႈတီႈသုတ်းလႄႈ ပဵၼ်လွင်ႈတီႈဢၼ်လီမႆႈဢူၵ်းမႆႈၸႂ်တႄႉတႄႉၼႆဢေႃႈ။ ပဵၼ်သမ်ႉဝႃႈ မီးလွင်ႈႁၢင်ႈႁႅၼ်းၽွမ်ႉၵႃႈႁိုဝ်ၵေႃႈယဝ်ႉၼႆၵေႃႈ မၼ်းလႅပ်ႈတေဢမ်ႇၸၢင်ႈႁႄႉၵင်ႈလႆႈ ၽွၼ်းတုမ်ႉယွၼ်ႈဢၼ်တီႈတေၸၢင်ႈၵိူတ်ႇၶိုၼ်ႈၼႆဢေႃႈ။ ၽွၼ်းတုမ်ႉယွၼ်ႈၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈပဵၼ်တီႈပွတ်းဝၼ်းဢွၵ်ႇၵၢင်ၵႃႈၼၼ်ႉၵူၺ်း၊ မၼ်းၸၢင်ႈလၢမ်းၵႂႃႇလၢႆလၢႆမိူင်းၼႂ်းလုၵ်ႈလုမ်ႈၾႃႉၼႆႉ ၶၢဝ်းယၢဝ်းႁိုင်လၢႆသိပ်းပီ လူးၵွၼ်ႇယဝ်ႉၼႆဢေႃႈၼေႃႈ။ မၼ်းၼၢင်းလၢတ်ႈဝႃႈ သၢႆငၢႆငဝ်းလၢႆးဢၼ်ၸၢင်ႈၵိူတ်ႇၶိုၼ်ႈတႄႉၵေႃႈ ဢမ်ႇဝႃႈတေပဵၼ်လွင်ႈပိုတ်ႇတိုၵ်းသႂ်ႇႁူင်းၵၢၼ်ႁူင်းငၢၼ်းၼိဝ်ႇၶလီးယႃးႁႃႉ၊ လွင်ႈဢဝ်ၼိဝ်ႇၶလီးယႃးၼႆႉမႃးၸႂ်ႉတိုဝ်းႁႃႉလႄႈၼႆဢေႃႈ။ ပဵၼ်သမ်ႉဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇပႆႇႁူပ်ႉထူပ်းႁၼ်ဝႃႈ မီးလွင်ႈဢဝ်မၢၵ်ႇလူင်ၼိဝ်ႇၶလီးယႃးမႃးၸႂ်ႉတိုဝ်းဝႃႈၼႆသေတႃႉ ၵူၺ်းၵႃႈ ဢမ်ႇလီၵပ်းလီတႅၵ်ႇ သင်ၸိူဝ်ႉၼင်ႇဝႃႈ မၼ်းၵိူတ်ႇၶိုၼ်ႈတႄႉ မၼ်းမီးလွင်ႈဢဝ်မႃးၸႂ်ႉတိုဝ်းတႄႉ ပေႃးဝႃႈၼႆတႄႉ မၼ်းတေၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်းၼႆႉ တင်းၼမ်တင်းလၢႆၶႃႈဢေႃႈၼေႃႈ။ ဢမ်ႇဝႃႈတေပဵၼ်တိူဝ်ႉပွတ်ႇဝႃႈ ၽိဝ်ၼိူဝ်ႉၽိဝ်ၼင် တင်းပဵၼ်ၵႅၼ်ႇသႃႇၼေႃႈ တိူဝ်ႉၶိူၵ်ႈပႃးပၢႆးၸႂ်ၵူၼ်းမိူင်းၶၢဝ်းယၢဝ်းလႄႈ ၸိူဝ်းၼႆႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ သိုဝ်ႇၶၢဝ်ႇၼွၵ်ႈမိူင်းလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉမိူၼ်ၵၼ်ၼႆဢေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇမႃးတူၺ်းထႅင်ႈၶႃႈၼေႃႈဝႃႈ မၢၵ်ႇလူင်ၼိဝ်ႇၶလီးယႃးၼႆႉ မၼ်းလီၵူဝ်လီၵၢပ်ႇမွၵ်ႈၵႃႈႁိုဝ် လႄႈ သင်ၸိူဝ်ႉၼင်ႇဝႃႈပဵၼ်မႃးတႄႉ ႁဝ်းသမ်ႉတေႁဵတ်းႁိုဝ်ဢဝ်တူဝ်လွတ်ႈၼႆၼေႃႈ။ မၢၵ်ႇလူင်ၼိဝ်ႇၶလီးယႃးၼႆႉ မၼ်းဢမ်ႇၸႂ်ႈလႆႈဝႃႈတူၵ်းတီႈလႂ်ၵေႃႈ တေတိူဝ်ႉတီႈၵႃႈၼၼ်ႉၵူၺ်းၼႆဢေႃႈ။ မၼ်းမီးၾုၼ်ႇမီးရၢင်ႇသီ မၼ်းၽႄႈၵႂႃႇၸွမ်းဢႃႇၵႃႇသ ၸွမ်းလူမ်း ႁဵတ်းၸိူင်ႉၼႆၼေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈတိူဝ်ႉၺႃးယဝ်ႉ ပေႃးဝႃႈၼႆၸိုင်ၼႆ တေႁဵတ်းႁႂ်ႈတွင်ႉၶူၼ်ႉၶႆႈႁၢၵ်ႈ ၶူၼ်ႁူဝ်ႁူင်ႈ လိူတ်ႈဢွၵ်ႇ ၶိူင်ႈဢၢင်ႇၵႃႇတူဝ်ၶိင်းႁဝ်းၶႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၶိူင်ႈဢၢင်ႇၵႃႇမၢင်ဢၼ်မၢင်ဢၼ်ၵေႃႈ ဢမ်ႇႁဵတ်းၵၢၼ်ႁႃႉ ႁဵတ်းၵၢၼ်ဢမ်ႇလႆႈတဵမ်ထူၼ်ႈႁႃႉ ၸၢင်ႈပဵၼ်ၵႂႃႇၸိူင်ႉၼႆၶႃႈ။ ထီႉသွင်တႄႉၵေႃႈ ပဵၼ်ၵႅၼ်ႇသႃႇၶၢဝ်းယၢဝ်းၼေႃႈ ဢမ်ႇဝႃႈတေပဵၼ်ၵႅၼ်ႇသႃႇမဵတ်ႉလိူတ်ႈ ၵႅၼ်ႇသႃႇထၢႆႇရွႆႉ ၵႅၼ်ႇသႃႇပွတ်ႇ လႄႈၸိူဝ်းၼႆႉ။ ထီႉသၢမ်ၶႃႈ ၼမ်ႉလႄႈဢႃႇႁႃႇရတၢင်းၵိၼ် ဢမ်ႇမူတ်းသႂ်ၼေႃႈ။ ၾုၼ်ႇၼိဝ်ႇၶလီးယႃးၼႆႉ မၼ်းၸၢင်ႈတူၵ်းလူင်းသႂ်ႇမႄႈၼမ်ႉၼေႃႈ ဢမ်ႇဝႃႈတေပဵၼ်ၼမ်ႉၵႄးၼမ်ႉၼွင်ဝႃႈ ပိုၼ်ႉလိၼ်ဝႃႈ ယဝ်ႉၵေႃႈ သူၼ်ၽၵ်းယိူဝ်ႈၼၢင်းၶဵဝ် ပိုၼ်ႉတီႈဢၼ်လဵင်ႉဝႆႉတူဝ်သတ်းလႄႈ ၸိူဝ်းၼႆႉဢေႃႈ။ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၵိၼ်မႅၼ်ႈၺႃးၼမ်ႉၽၵ်းယိူဝ်ႈၼၢင်းၶဵဝ် ဢၼ်ၵူဝ်းဝႆႉၾုၼ်ႇၼိဝ်ႇၶလီးယႃးၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇတူဝ်ၶိင်းႁဝ်းၼႆၶႃႈ။ ထီႉသီႇၶႃႈ ၸၢင်ႈတိူဝ်ႉၶိူၵ်ႈတေႃႇသၽႃႇဝသိင်ႇဝႅတ်ႉလွမ်ႉၼႆၶႃႈဢေႃႈ။ မၢင်ပိုၼ်ႉတီႈၼႆႉၶႃႈၼႃႇ ၸၢင်ႈပဵၼ်ပိုၼ်ႉတီႈဢၼ်ဢမ်ႇၸၢင်ႈယူႇလႆႈၶၢဝ်းတၢင်းလၢႆပီလူးၵွၼ်ႇယဝ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွၵ်းလၢႆးဢဝ်တူဝ်လွတ်ႈၶႃႈ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေလွတ်ႈၽေးၼႆၼေႃႈ။ ၶေႃႈထီႉၼိုင်ႈၶႃႈ ပေႃးဝႃႈႁဝ်းၶႃႈႁူႉဝႃႈ ပိူၼ်ႈမီးလွင်ႈၸႂ်ႉတိုဝ်းယဝ်ႉၼႆၸိုင် ႁႂ်ႈႁိပ်ႈၼႅတ်ႈ သွၼ်ႈတူဝ်ယူႇတီႈၼႂ်းႁွင်ႈတႂ်ႈလိၼ်ႁႃႉ တီႈၼႂ်းႁိူၼ်းတိုၵ်းလူင်ႁႃႉ တီႈၼႂ်းႁိူၼ်းဢၼ်ၼႃၼႃ ယူႇဝႆႉတီႈၼႂ်းပိုၼ်ႉတီႈဢၼ်လိုၵ်ႉလႆႈၵႃႈႁိုဝ်ၵေႃႈလီၵႃႈၼၼ်ႉၶႃႈ။ ဢၼ်တီႈလူမ်းဝႃႈၾူၼ်ဝႃႈၸိူဝ်းၼႆႉ ဢမ်ႇၸၢင်ႈၶဝ်ႈထိုင်လႆႈၼႆဢေႃႈ။ ႁႂ်ႈႁဝ်းၶႃႈၶတ်းၸႂ်ငိူင်ႉ ယႃႇပေယူႇတီႈႁိူၼ်းမႆႉ ႁိူၼ်းၽႃလၢႆးလူင် ႁိူၼ်းတီႈဢၼ်လူမ်းတၢင်းၼွၵ်ႈၸၢင်ႈၶဝ်ႈၸိူင်ႉၼႆၼႃႇ ၵွပ်ႈပိူဝ်ႈဝႃႈၾုၼ်ႇၼိဝ်ႇၶလီးယႃးၼႆႉ မၼ်းၸၢင်ႈၶဝ်ႈမႃးၸွမ်းလူမ်းၼႆၶႃႈ။ ပႃးၸဵမ်ၼႂ်းလူတ်ႉၼႂ်းၵႃးဝႃႈ ၼႂ်းသုမ်ႉၼႂ်းသွင် ၼႂ်းတဵၼ်ႉ ဢၼ်ဢဝ်ၽႃႈယၢင်မူၵ်းၵႃႇ ႁႄႉဝႆႉလႄႈၸိူဝ်းၼႆႉဢေႃႈ။ ၵမ်းၼႆႉမႃးထႅင်ႈထီႉသွင်ၶႃႈ ပေႃးဝႃႈပဵၼ်လႆႈ ႁႂ်ႈႁဝ်းၶႃႈၼၼ်ႉ သွၼ်ႈတူဝ်ဝႆႉယူႇတီႈႁွင်ႈတႂ်ႈလိၼ် တီႈၼႂ်းႁိူၼ်းတိုၵ်းၼႆႉ ႁိုင် 24 ထိုင် 48 ၸူဝ်ႈမူင်းၶႃႈ။ ယွၼ်ႉဝႃႈ ဢၼ်ပဵၼ်ၾုၼ်ႇၼိဝ်ႇၶလီးယႃးၼႆႉ မၼ်းၵေႃႈတေပိဝ်ယူႇၼိူဝ်ဢႃႇၵႃႇသၵၢင်ႁၢဝ် ပေႃးဝႃႈၶိင်ႇၶၢဝ်းယၢမ်းၽၢၼ်ႇပူၼ်ႉၵႂႃႇမွၵ်ႈ 7 ၸူဝ်ႈမူင်းၼႆ မၼ်းတေလူတ်းလူင်းလိူဝ်မွၵ်ႈ 10% ၶႃႈ။ ပေႃးဝႃႈ 48 ၸူဝ်ႈမူင်းပူၼ်ႉၵႂႃႇတႄႉၵေႃႈ မၼ်းၸၢင်ႈလူတ်းယွမ်းလူင်းလႆႈၼမ်ယဝ်ႉၼႆဢေႃႈ။ ထီႉသၢမ်ၶႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈတိူဝ်ႉသႂ်ႇၾုၼ်ႇ ၼိဝ်းၶလီးယႃး ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈႁိမ်ၼႅတ်ႈ လၢင်ႉတူဝ်ၵမ်းလဵဝ်ၶႃႈ ထွတ်ႇသိူဝ်ႈၽႃႈသိူဝ်ႈၶူဝ်းႁဝ်းၶႃႈၼၼ်ႉ ပႅတ်ႈၵမ်းလဵဝ်ၶႃႈ။ သိုပ်ႇၼၼ်ႉၵေႃႈ ဢၢပ်ႇၼမ်ႉလူၺ်ႈ ဢဝ်ၵွၼ်ႈသီသပျႃးၼႆႉၶႃႈၼႃႇ မႃးသီတူဝ်ႁဝ်း သႃႇၶူၼ်ႁူဝ် သုၵ်ႈၶူၼ်ႁူဝ်ပႅတ်ႈ။ မိူဝ်ႈႁဝ်းၶႃႈသုၵ်ႈႁူဝ်သႃႇႁူဝ်ၼၼ်ႉ ယႃႇပေၸႂ်ႉၶရိမ်းၼူတ်ႈၶႃႈၼႃႇ ၶရိမ်းဢၼ်ဢဝ်မႃးသႂ်ႇၶူၼ်ႁူဝ်ၵေႃႈ ၼူတ်ႈၼူတ်ႈႁႂ်ႈၶူၼ်ႁူဝ်ဢူၼ်ႈၼၼ်ႉ ယႃႇပေၸႂ်ႉဢၼ်ၼၼ်ႉၼႆဝႃႈ။ ၵမ်းၼႆႉ ထီႉသီႇၶႃႈ ႁႂ်ႈႁဝ်းၶႃႈပိၵ်ႉႁိူၼ်းႁဝ်းၶႃႈ ပိၵ်ႉလီလီ ယႃႇပေႁႂ်ႈလူမ်းတၢင်းၼွၵ်ႈၸၢင်ႈၶဝ်ႈၶႃႈၼေႃႈ။ ဢမ်ႇဝႃႈတေပဵၼ်ၽၵ်းတူႁူးလႅင်း ၽၵ်းတူႁိူၼ်း ဢႄးယႃးၵွၼ်းၵေႃႈ ယႃႇပေပိုတ်ႇၶႃႈ။ ၵွပ်ႈပိူဝ်ႈဝႃႈ ဢႄးၼႆႉ မၼ်းၸၢင်ႈလူတ်ႇဢဝ်ဢႃႇၵႃႇသတၢင်းၼွၵ်ႈၶဝ်ႈမႃးၼေႃႈ။ သင်ဝႃႈႁိူၼ်းႁဝ်းၶႃႈၼၼ်ႉ မၼ်းမီးႁူးမီးဝွင်ႇလႅင်းဝႆႉလႄႈ ၸိူင်ႉၼႆၼႆၵေႃႈ ႁႂ်ႈႁဝ်းၶႃႈဢဝ်ထဵပ်ႉ ဢဝ်ၽလၢတ်ႉသတႃႇၼႆႉၼႃႇ မႃးပိၵ်ႉဝႆႉ ၼင်ႇႁိုဝ်လူမ်းတၢင်းၼွၵ်ႈ ၾုၼ်ႇတၢင်းၼွၵ်ႈ ဢမ်ႇၸၢင်ႈၶဝ်ႈၼႆဢေႃႈ။ ထီႉႁႃႈၶႃႈ ယႃႇပေၵိၼ်ဢႃႇႁႃႇရတၢင်းၵိၼ် တီႈဢၼ်ယူႇၵၢင်ပၢင်ႇၶႃႈၼေႃႈ။ ႁႂ်ႈႁဝ်းၶႃႈၵိၼ်ဢႃႇႁႃႇရတၢင်းၵိၼ် ဢမ်ႇဝႃႈတေပဵၼ်ၼိူဝ်ႉဢႅပ်ႇ ပႃဢႅပ်ႇ ၼမ်ႉဢၼ်ႁဝ်းသႂ်ႇတဝ်ႈဝႆႉ ဢၼ်သိုဝ်ႉဝႆႉပဵၼ်တဝ်ႈပဵၼ်တဝ်ႈ ဢၼ်ႁဝ်းဝႆႉတီႈၼႂ်းႁေႃၼႂ်းႁိူၼ်းႁဝ်းၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ ထီႉႁူၵ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ထွမ်ႇၶၢဝ်ႇတီႈဢၼ်လူင်ပွင်ၸိုင်ႈၶဝ် ပွင်ႇလႅင်းပၼ်ၵူၼ်းမိူင်းၶႃႈၼေႃႈဝႃႈ ၵိုင်ႇလီလႆႈႁဵတ်းၸိူင်ႉႁိုဝ်ဝႃႈ သင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈ ၼႃႇရီႇၼႆႉ တႅမ်ႈတၢင်ႇဝႆႉၼႆၶႃႈ။ မၢၵ်ႇလူင်ၼိဝ်းၶလီးယႃးၼႆႉ မၼ်းၵေႃႈလီၵူဝ်ဝႆႉယူႇၼင်ႇၵဝ်ႇၼႆၶႃႈ။ မၼ်းဢမ်ႇၸႂ်ႈလႆႈဝႃႈ တေတိူဝ်ႉၶိူၵ်ႈပိုၼ်ႉတီႈ ဢၼ်မၢၵ်ႇတူၵ်းလူင်းသႂ်ႇၵႃႈၼၼ်ႉၵူၺ်းၼႆၶႃႈၼေႃႈ။ မၼ်းၸၢင်ႈၽႄႈလၢမ်းတိူဝ်ႉၶိူၵ်ႈၵႂႃႇ ၵႂၢင်ႈၵႂၢင်ႈၶႂၢင်ၶႂၢင် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ သၢႆငၢႆငဝ်းလၢႆးဝၼ်းမိူဝ်းၼႃႈ တေပဵၼ်ႁိုဝ်တႄႉ ႁဝ်းၶႃႈၵေႃႈဢမ်ႇႁူႉၼေႃႈ။ ႁူႉဝႆႉၾၢင်ႉဝႆႉၼႆႉ လီလိူဝ်သေပိူၼ်ႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းတွၼ်ႈၼႆႉယဝ်ႉၵေႃႈ ယႃႇပေတူၵ်းဢူၵ်းတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ၸိူင်ႉဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈ ၵၢၼ်တီႈႁဝ်းၶႃႈႁူႉဝႆႉ ယဝ်ႉၵေႃႈ ႁၢင်ႈႁႅၼ်းဝႆႉၼႆႉ မၼ်းၵေႃႈပဵၼ်လွင်ႈတီႈလီ။ ၶေႃႈမုၼ်းဢၼ်ၼႆႉတႄႉၵေႃႈ သိုဝ်ႇၶၢဝ်ႇၼွၵ်ႈမိူင်းၶဝ် ၼႂ်းတူင်ႇဝူင်းသိုဝ်ႇၼွၵ်ႈမိူင်းၶဝ်တႄႉၵေႃႈ ပိူၼ်ႈၵေႃႈပိုၼ်ၽႄႈပၼ်ၵူၼ်းဝၢၼ်ႈၵူၼ်းမိူင်းယူႇယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵေႃႈၸိူင်ႉႁိုဝ်ၵေႃႈလီၶႃႈၼေႃႈ ယွၼ်းႁႂ်ႈၵူႈပႃႈၵူႈၾၢႆႇၼေႃႈ ပိူၼ်ႈဢုပ်ႇဢူဝ်းၵၼ် ယဝ်ႉၵေႃႈ တူၵ်းလူင်းၵၼ်လႆႈလီလီ ၼင်ႇဝႆးၽႆးသေၵမ်းၼႆၼေႃႈ။ ၼင်ႇႁိုဝ်သမ်ႉပေႃးတေမီးမႃး လွင်ႈၵတ်းယဵၼ်ၼိမ်သဝ်းဝႃႈ သင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉသေၵမ်းၼႆဢေႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်ၵဵဝ်ႇၵပ်းဝႆႉလွင်ႈၼႆႉ ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၵႂၢမ်းၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈ ၸွင်ႇၵူဝ်ၶႃႈႁႃႉၼႆၶႃႈၼေႃႈ။ ၵေႃႈဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၼႆၶႃႈၼႃႇ။ မႂ်ႇသုင်ၶႃႈ။